မႂ်ႇသုင်ထိုင် ပီႈၼွင်ႉၽူႈပၼ်ႁႅင်းႁဝ်းၶဝ် တီႈၼႂ်းၶျွင်ႈယူႇထုပ်ႉ သီလိူၼ်မူၼ်း တင်းသဵင်ႈယူႇၶႃႈ။ မိူဝ်ႈၼႆႉ ဝၼ်းထီႉ 23 လိူၼ်ၾႅပ်ႇဝႃႇရီႇ ပီ 2022 ၼႂ်းတွၼ်ႈၵၢၼ်ၶၢဝ်ႇငၢဝ်း ၶိုတ်းတၼ်းတူဝ်မိူင်းႁဝ်းၶႃႈ ဝၼ်းမိူဝ်ႈၼႆႉၶႃႈ ႁဝ်းတေဢဝ်တင်းၶၢဝ်ႇငၢဝ်း ငၢဝ်းလၢႆးၼႂ်းမိူင်းၼွၵ်ႈမိူင်း လၢႆလၢႆႁူဝ်ၶေႃႈၶၢဝ်ႇသေ တေမႃးသိုပ်ႇလဝ်ႈၼႄပၼ် ပီႈၼွင်ႉႁဝ်းၶဝ် ထွမ်ႇငိၼ်းၸွမ်းၵၼ်ၵႂႃႇယူႇၶႃႈဢေႃႈ။ ဢေႃႈၶႃႈ ဢွၼ်တၢင်းသုတ်းၼႆႉၵေႃႈ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်းဢၼ်မီးႁူဝ်ၶေႃႈၸိုဝ်ႈဝႃႈ သိုၵ်းမၢၼ်ႈတီႉၺွပ်းၵူၼ်းဢၼ်ဢမ်ႇမီးတၢင်းၽိတ်း သၢမ်ၵေႃႉ တီႈဝဵင်းၽႃၵၢၼ်း။ ၸုမ်းသိုၵ်းမၢၼ်ႈတီႉၺွပ်းၵူၼ်းၸၢႆးသၢမ်ၵေႃႉ ဢၼ်ဢမ်ႇမီးတၢင်းၽိတ်းသင် ပွၵ်ႉဢေးတႃႇယႃႇ ဝဵင်းၽႃၵၢၼ်း မိူင်းၶၢင် ဝႃႈၼႆ။ မိူဝ်ႈဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 6 ၶမ်ႈ ပီတႆး 2116 ၼႆႉ ယၢမ်းၵၢင်ၶမ်ႈ 7 မူင်းၼၼ်ႉ ပလိၵ်ႈမၢၼ်ႈလႄႈ သိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်း ၵူတ်ႇထတ်းသေ ၶဝ်ႈတီႉၺွပ်းၵူၼ်းၸၢႆးသၢမ်ၵေႃႉ ဢၼ်ဢမ်ႇမီးတၢင်းၽိတ်းသင် တီႈၼႂ်းႁိူၼ်း။ တႃႇသွင်ၵေႃႉ ပဵၼ်ပေႃႈလုၵ်ႈၵၼ်ၼႆ ၵူၼ်းဢၼ်ယူႇၼႂ်းပွၵ်ႉဢေးတႃႇယႃႇ ၵေႃႉၼိုင်ႈ လၢတ်ႈတီႈသိုဝ်ႇၶၢဝ်ႇ KNG ၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ မိူဝ်ႈဝၼ်းထီႉ 20 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းၵၢင်ၶမ်ႈၼၼ်ႉၵေႃႈ ပလိၵ်ႈလႄႈသိုၵ်းမၢၼ်ႈ ပိၵ်ႉဢိုတ်းသဵၼ်ႈတၢင်း တီႈပၢင်သႅင်သေ ၵူတ်ႇထတ်းၼႂ်းႁိူၼ်း တီႉၺွပ်းၵႂႃႇ ၵူၼ်းမိူင်းၵေႃႉၼိုင်ႈ ပဵၼ်ၵူၼ်းမႃးၶၢတ်ႈႁိူၼ်းသေ ယူႇသဝ်းၼႂ်းပွၵ်ႉဢေးတႃႇယႃႇ ဝႃႈၼႆ။ ၵူၼ်းၸၢႆးသၢမ်ၵေႃႉ ဢၼ်ထုၵ်ႇတီႉၺွပ်းၼၼ်ႉ ပဵၼ် ဢူးဢွင်ႇသူၺ်ႇ၊ ၵူဝ်ႇယၼ်ႇၼၢႆႇၵျေႃႇ၊ ၵူဝ်ႇသွင်းၼၢႆႇဢူး ၶႃႉဢေးသျႃႇၵျီး ၼႆယဝ်ႉ။ ဢူးဢွင်ႇသူၺ်ႇ လႄႈ ၵူဝ်ႇယၼ်ႇၼၢႆႇၵျေႃႇ သွင်ၵေႃႉၼႆႉ ပဵၼ်ပေႃႈလုၵ်ႈၵၼ်သေ ၶဝ်သၢမ်ၵေႃႉၼႆႉ ပဵၼ်ၵူၼ်းၵႃႉၶၢႆသႅင် ၼႂ်းပၢင်သႅင် ၼႆယဝ်ႉ။ ဝၢႆးသေလႆႈထုၵ်ႇတီႉၺွပ်းယဝ်ႉ မီးၶၢဝ်ႇဢွၵ်ႇမႃးဝႃႈ ယွၼ်ႉၵူၼ်းဢၼ်မႃးၶၢတ်ႈယူႇႁိူၼ်း သွင်ၵေႃႉပေႃႈလုၵ်ႈၼၼ်ႉ ပူၼ်ႉမႃးသွင်သၢမ်ဝၼ်းၼႆႉ ထုၵ်ႇၺႃးတီႉၺွပ်းလႆႈ ၶိူင်ႈယိပ်းၵွင်ႈၵၢင်ႇ တီႈဝဵင်းတႃႈလိူဝ်ႇ ဝႃႈၼႆ။ ၵွပ်ႈမၼ်းယွမ်းႁပ်ႉလၢတ်ႈဢွၵ်ႇ တီႈယူႇမၢႆႁိူၼ်းလႄႈ သွင်ၵေႃႉပေႃႈလုၵ်ႈ ၸင်ႇလႆႈထုၵ်ႇတီႉၺွပ်းပႃး ၼႆယဝ်ႉ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်း ၶၢဝ်ႇငၢဝ်း ပၢင်ၵုမ် PPST ပွၵ်ႈၶမ်း 24 ပီ 2022 တႄႇၸတ်းႁဵတ်း မိူဝ်ႈၼႆႉသေ ဢုပ်ႇဢူဝ်းၵၼ် ထတ်းသၢင်ငၢဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း။ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA ၸတ်းႁဵတ်းပၢင်ၵုမ် ၸုမ်းဢွၼ်ႁူဝ်ၼႃႈၵၢၼ်ငမ်းယဵၼ် PPST ပွၵ်ႈၶမ်း 24 ပီ 2022 လူၺ်ႈလၢႆးတၢင်း ဢွၼ်ႊလၢႆႊ ဝီႇတီႇဢူဝ်ႇၶွၼ်ႇၾရႅၼ်ႉသေ ဢုပ်ႇဢူဝ်းၵၼ် ငၢဝ်းလၢႆးၵၢၼ်ဝၢၼ်ႈၵၢၼ်မိူင်း ဢၼ်ပဵၼ်ယူႇယၢမ်းၽွင်းတေႃႈလဵဝ် ဝႃႈၼႆ။ ပၢင်ၵုမ် PPST ပွၵ်ႈၶမ်း 24 ပီ 2022 ၼႆႉ ၸတ်းႁဵတ်းၵႂႃႇ မိူဝ်ႈဝၼ်းထီႉ 22 လိူၼ်ၾႅပ်ႇဝႃႇရီႇ ပီ 2022 ယၢမ်းၵၢင်ၼႂ်သေ တေၸတ်းႁဵတ်းတေႃႇထိုင် ဝၼ်းထီႉ 23 လိူၼ်ၾႅပ်ႇဝႃႇရီႇ ပီ 2022 ၶဝ်ႈတင်း 2 ဝၼ်း ဝႃႈၼႆ။ ပၢင်ၵုမ်ၼႆႉ ၽၢႆႇၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ပဵၼ်ၸွမ်ႁၢၼ်ပွင်ၶိူဝ်း ၸဝ်ႈသိုၵ်းလူင်ၸၢႆးငိုၼ်း၊ ၽူႈၼမ်းၼႂ်းၼိုင်ႈ RCSS ၸဝ်ႈၸၢႆးလႅင်း တွၵ်ႇတိူဝ်ႇၸၢႆးဢူး လႄႈ ၸၢႆးၸွမ်ၶိူဝ်း ၶဝ်ႈႁူမ်ႈဢုပ်ႇဢူဝ်းၵႂႃႇ ဝႃႈၼႆ။ ၼႂ်းပၢင်ၵုမ်ၼၼ်ႉ တေဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလွင်ႈထတ်းသၢင်ငၢဝ်းလၢႆးၵၢၼ်မိူင်း ၵၢၼ်သိုၵ်း ၵၢၼ်ငမ်းယဵၼ် ဢၼ်ပဵၼ်ယူႇ မီးယူႇယၢမ်းၽွင်းတေႃႈလဵဝ်။ လွင်ႈပၢင်ၵုမ်လူင် NCA EAO 10 ၸုမ်း ဢၼ်တေၸၢင်ႈႁဵတ်းၼႂ်းလိူၼ်မၢတ်ႉၶျ် ပီ 2022 လွင်ႈၶွတ်ႇၽွတ်ႈ PPST ၸဵမ်ၸိူဝ်းၼႆႉ ဝႃႈၼႆ။ ပၢင်ၵုမ် PPST ပွၵ်ႈၶမ်း 24 ပီ 2022 ၼႆႉ ၼႂ်းၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း ၸိူဝ်းလူင်းလၢႆးမိုဝ်းလိၵ်ႈႁူမ်ႈမၢႆ NCA 10 ၸုမ်းၼၼ်ႉ ၶဝ်ႈႁူမ်ႈၵႂႃႇတႃႇပႅတ်ႇၸုမ်းသေ သွင်ၸုမ်းဢၼ်ဢမ်ႇၶဝ်ႈႁူမ်ႈၼၼ်ႉတႄႉၵေႃႈ ပဵၼ်ႁူမ်ႈတုမ်ၸိူဝ်ႉၸၢတ်ႈယၢင်း KNU လႄႈ တႅဝ်းႁူမ်ႈၸိူဝ်ႉၸၢတ်ႈၶႅင် CNF ဝႃႈၼႆ။ ၼၢႆးဢွင်ႇမိၼ်း ၵႅမ်ႁူဝ်ပဝ်ႈပႃႇတီႇမိူင်းမွၼ်းမႂ်ႇ NMSP ပဵၼ်ပႃးႁူဝ်ၼႃႈၸုမ်းၽၢႆႇဢွၼ်ႁူဝ်ၼႃႈၵၢၼ် PPST မွၵ်ႇလၢတ်ႈၶေႃႈၵႂၢမ်းပိုတ်ႇပၢင်ၵုမ်ၵႂႃႇသေ ၼႂ်းၶေႃႈမွၵ်ႇလၢတ်ႈၶေႃႈၵႂၢမ်း ၼၢႆးဢွင်ႇမိၼ်းၼၼ်ႉ ပႃးဝႆႉဝႃႈ ပၢင်ၵုမ်ၶဝ်ႈတင်း 2 ဝၼ်းၼႆႉ ႁဝ်းၶႃႈတေဢုပ်ႇဢူဝ်းၵၼ်ၵႂႃႇ ၵဵဝ်ႇၵပ်းလွင်ႈၵၢၼ်မိူင်း ၵၢၼ်သိုၵ်း လႄႈ ၵၢၼ်ငမ်းယဵၼ် ဢိၵ်ႇၵူႈလွင်ႈလွင်ႈ ဝႃႈၼႆ။ ၼွၵ်ႈလိူဝ်သေၼၼ်ႉ လွင်ႈပၢင်ပွႆးပီၵွၼ်းသႅင် ဝၼ်းမိူင်းႁူမ်ႈတုမ် ၶွပ်ႈတဵမ် 75 ပီ၊ လွင်ႈတပ်ႉသိုၵ်းမၢၼ်ႈ ၽိတ်ႈမွၵ်ႇတႃႇတေဢုပ်ႇဢူဝ်း ငူပ်ႉငီႉလွင်ႈငမ်းယဵၼ် ႁူဝ်ႁႅၵ်ႈ လွင်ႈ National Unity Consultative Council NUCC ဢွၼ်ႁူဝ်ၸတ်းႁဵတ်းပၢင်ၵုမ်ငီႇလႃႇၶၢၼ်ႇ People Assembly လွင်ႈၽွင်းတၢင်ၶႂ်ႈတွၼ်း ဢႃႇသီႇယၼ်ႇ တေဢွၵ်ႇၶၢဝ်းတၢင်းမႃး မိူင်းႁူမ်ႈတုမ်ၸိူဝ်းၼႆႉသေ တမ်းဝၢင်းၵႃႉၵၢၼ်ငၢၼ်း ဢၼ်တေၵႂႃႇတၢင်းၼႃႈ ဝႃႈၼႆ။ ထႅင်ႈၽၢႆႇၼိုင်ႈၵေႃႈ တွၼ်ႈတႃႇလွင်ႈယူႇသၢင်ႈၵိၼ်သဝ်း ပီႈၼွင်ႉပၢႆႈၽေး ဢၼ်လႆႈတုၵ်ႉၶၵိၼ်းၸႂ်ၵူႈလွင်ႈလွင်ႈ ယွၼ်ႉပၢင်တိုၵ်းၼၼ်ႉ ႁဝ်းၶႃႈတေဢုပ်ႇဢူဝ်းတူၵ်းလူင်းၵၼ် ၼင်ႇႁိုဝ်ပေႃးတေၸၢင်ႈသိုပ်ႇၸွႆႈထႅမ်လႆႈထႅင်ႈသဵမ်ႈၵႃႈ တႃႇၵႄႈလိတ်ႈလွင်ႈၵပ်ႉၵိၼ်းတၢင်းၵၢၼ်မိူင်း ဢၼ်ပဵၼ်ယူႇယၢမ်းၽွင်းတေႃႈလဵဝ်ၼၼ်ႉၵေႃႈ လုၵ်ႉတီႈပၢင်ဢုပ်ႇဢူဝ်းၵၢၼ်မိူင်း ဢၼ်ၵူႈမူႇၵူႈၸုမ်းၶဝ်ႈပႃးၼၼ်ႉသေ တႃႇၵေႃႇတင်ႈလႆႈမိူင်းႁူမ်ႈတုမ် ၾႅတ်ႇတရႄႇၼၼ်ႉ ယူႇတီႈ PPST ႁဝ်းၶႃႈ တေၶတ်းၸႂ်ႁဵတ်းသၢင်ႈၵႂႃႇ ၸွမ်းၼင်ႇပွင်ပဵၼ်လႆႈဝႃႈၼႆ။ ယၢမ်းၽွင်းတေႃႈလဵဝ်ၵေႃႈ ၸိူဝ်ႉမႅင်းတၢင်းပဵၼ် ၶူဝ်ႇဝိတ်ႉ-19 ၸိူဝ်ႉၽၼ်းမႂ်ႇ ဢူဝ်ႇမီႇၶရွၼ်ႇ တိတ်းၸပ်းၽႄႈလၢမ်း ၼႂ်းမိူင်းၼွၵ်ႈမိူင်းယဝ်ႉလႄႈ တိုၵ်းသူၼ်းပေႃႈမႄႈၵူၼ်းမိူင်းလႄႈ ၽူႈဢွၼ်ႁူဝ်ႁဝ်းၶဝ်တင်းသဵင်ႈ ႁႂ်ႈတူၺ်းထိုင်လုမ်းလႃးပၢႆးယူႇလီၶႅမ်ႉလႅပ်ႈသေ ဝႆႉသတိယူႇသၢင်ႈၵိၼ်သဝ်းၵႂႃႇဝႃႈၼႆ။ ဢေႃႈၶႃႈ သိုပ်ႇသေၼႆႉသမ်ႉ ႁဝ်းၶႃႈဢွၼ်ၵၼ်ၵႂႃႇထွမ်ႇငိၼ်းတူၺ်းၶၢဝ်ႇငၢဝ်း သိုၵ်းမၢၼ်ႈလႆႈၶိုၼ်ႈလုမ်းတြႃး ICJ ၸုမ်းသုၼ်ႇလႆႈသုၼ်ႇပဵၼ်လႄႈ NUG ဢွၼ်ၵၼ်သၼ်ၶတ်း ဢွၼ်ၵၼ်ၶိုၼ်ႈလုမ်းတြႃး တေႃႇသူႈဢမုၵ်ႉၶတိ တီႈလုမ်းတႅပ်းတတ်းတြႃးၵူႈမိူင်းမိူင်း ICJ ၼၼ်ႉ ၽၢႆႇသိုၵ်းမၢၼ်ႈမီးသုၼ်ႇလႆႈၶႂၢင်ႉၶိုၼ်ႈလုမ်းတြႃး တွပ်ႇၵႄႈတုမ်ႉတွပ်ႇၶိုၼ်းမိူင်းၵမ်ႇပီးယႃးယူႇယဝ်ႉ။ မိူဝ်ႈဝၼ်းထီႉ 21 လိူၼ်ၾႅပ်ႇဝႃႇရီႇ ပီ 2022 လိူၼ် 3 လွင်ႈ 6 ၶမ်ႈ ပီတႆး 2116 ၼီႈ မိူင်းႁူမ်ႈတုမ်လႄႈမိူင်းၵမ်ႇပီးယႃး လႆႈတႄႇၶိုၼ်ႈလုမ်းတြႃး ICJ တီႈဝဵင်းတီႇႁိၵ်ႉ မိူင်းၼႄႇတႃႇလႅၼ်ႇ ပၢင်ၵုမ်ပွၵ်ႈၼႆႉ တေမီးတႃႇၶၢဝ်းတၢင်း 4 ဝၼ်းဝႃႈၼႆ။ ၼင်ႇႁိုဝ်ပေႃးတေမီးသုၼ်ႇလႆႈၶိုၼ်ႈလုမ်းတြႃးလႆႈၼၼ်ႉ သိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ လူင်ပွင်ၸိုင်ႈ NUG သွင်ၽၢႆႇၶတ်းၸႂ်ၶေႉၶဵင်ႇၵၼ်ယူႇသေတႃႉ ထိုင်မႃးဝၼ်းၶိုၼ်ႈလုမ်းတြႃးဢွၼ်တၢင်းသုတ်း မိူဝ်ႈဝႃးၼႆႉ ၽၢႆႇသိုၵ်းမၢၼ်ႈလႆႈၶိုၼ်ႈလုမ်းတြႃးၵႂႃႇယူႇယဝ်ႉ။ မိူဝ်ႈဢွၼ်တၢင်းၼႆႉၵေႃႈ ၵူႈမိူင်းမိူင်း ပႃးၸဵမ်ၵူၼ်းမိူင်းႁူမ်ႈတုမ် ဢွၼ်ၵၼ်သူၼ်ၸႂ်ပၵ်းတႃပႂ်ႉတူၺ်းဝႃႈ လုမ်းတြႃး ICJ တေပၼ်ၶႂၢင်ႉၸုမ်းလႂ်ၶိုၼ်ႈလုမ်းတြႃးၼႆသေ သင်ဝႃႈ ICJ ပၼ်ၶႂၢင်ႉသိုၵ်းမၢၼ်ႈၶိုၼ်ႈလုမ်းတြႃးၸိုင် မိူၼ်ၵၼ်တင်း UN မၵ်းမၼ်ႈသိုၵ်းမၢၼ်ႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ်ပဵၼ်တၢင်းၵၢၼ်ၼႆ ဢွၼ်ၵၼ်မီးၶေႃႈထၢမ်ဝႆႉယူႇ။ ၵဵဝ်ႇလူၺ်ႈလွင်ႈၼႆႉသေ ဢွၼ်ၼႃႈပႆႇပိုတ်ႇလုမ်းတြႃးၼၼ်ႉ ႁူဝ်ပဝ်ႈလူင်ၽူႈတတ်းသိၼ်လုမ်းတြႃး ICJ လၢတ်ႈဝႃႈ လွင်ႈဢၼ်ႁႂ်ႈသိုၵ်းမၢၼ်ႈမႃးၶိုၼ်ႈလုမ်းတြႃးပွၵ်ႈၼႆႉၼႆႉ ဢမ်ႇၸႂ်ႈလႄႈဝႃႈ မၵ်းမၼ်ႈသိုၵ်းမၢၼ်ႈပဵၼ်လူင်ပွင်ၸိုင်ႈမိူင်းႁူမ်ႈတုမ် ပၼ်ၶႂၢင်ႉသိုၵ်းမၢၼ်ႈပဵၼ်ၽူႈတၢင်တူဝ်ၸိုင်ႈမိူင်းသေ တွပ်ႇၵႄႈဢမုၵ်ႉၶတိၵႂႃႇၵူၺ်းၼႆယဝ်ႉ။ ၼႂ်းၶၢဝ်းယၢမ်းလဵဝ်ၵၼ်ၼၼ်ႉ ၸုမ်းလူင်ပွင်ၸိုင်ႈ NUG လႄႈ ၸုမ်းသုၼ်ႇလႆႈသုၼ်ႇပဵၼ်ၵူၼ်းၸၢဝ်းၶိူဝ်းရူဝ်ႇႁိၼ်ႇၵျႃႇၶဝ် ၸတ်းႁဵတ်းပၢင်သပ်းၸႅင်ႈၶၢဝ်ႇတၢင်းၼွၵ်ႈလုမ်းတြႃးသေ သၼ်ၶတ်းလွင်ႈလုမ်းတႅပ်းတြႃး ICJ ပၼ်ၶႂၢင်ႉသိုၵ်းမၢၼ်ႈၶိုၼ်ႈလုမ်းတြႃး တွပ်ႇၵႄႈဢမုၵ်ႉၶတိၼႆယဝ်ႉ။ ပၢင်ၶိုၼ်ႈလုမ်းတြႃးမိူဝ်ႈဝႃးၼႆႉ ၽွင်းလူင် ၽူႈတၢင်တူဝ်သိုၵ်းမၢၼ်ႈ ၽွင်းလူင်ၽၢႆႇႁူမ်ႈမိုဝ်းၸွမ်းၼွၵ်ႈမိူင်း ဢူးၵူဝ်ႇၵူဝ်ႇလၢႆႇ လႄႈ ၸုမ်းတူဝ်တႅၼ်းႁူမ်ႈပႃး ၽူႈတၢင်ၼႃႈဢၼ်သိုၵ်းမၢၼ်ႈၸၢင်ႈဝႆႉ တႃႇၶိုၼ်ႈလုမ်းတြႃးၶဝ် ၶိုၼ်းႁွတ်ႈတွပ်ႇၵႄႈဢမုၵ်ႉၶတိၵႂႃႇဝႃႈၼႆ။ ၽူႈတၢင်ၼႃႈ ၶရိတ်ႉသတွပ်ႉၽိူဝ်ႇ သတၢၵ်ႉၵႃႇ တွပ်ႇၵႄႈၵႂႃႇတီႈလုမ်းတြႃးဝႃႈ ဢမုၵ်ႉၶတိလွင်ႈၶႃႈႁႅမ်ၽဵဝ်ႈမူၺ်ႉၶိူဝ်းၵူၼ်းရူဝ်ႇႁိၼ်ႇၵျႃႇၼႆႉ ၸုမ်းမိူင်းဢိတ်ႉသလၢမ်ႇ ဢၼ်မီးၸိုဝ်ႈဝႃႈ OIC ယူႇၽၢႆႇလင်မိူင်းၵမ်ႇပီးယႃးသေ တၢင်းၽိတ်းမိူင်းႁူမ်ႈတုမ်လႄႈ ယူႇတီႈလုမ်းတြႃး ICJ ဢမ်ႇထုၵ်ႇလီႁပ်ႉၶၢမ်ႇဢမုၵ်ႉၶတိဢၼ်ၼႆႉဝႃႈၼႆ။ ယူႇတီႈၽူႈတၢင်တူဝ်သိုၵ်းမၢၼ်ႈ ဢူးၵူဝ်ႇၵူဝ်ႇလၢႆႇၼႆႉၵေႃႈ တွပ်ႇၵႄႈတီႈလုမ်းတြႃးဝႃႈ လွင်ႈဢၼ်ဝႃႈလုမ်းတြႃး ICJ ဢမ်ႇမီးသုၼ်ႇတႅပ်းတတ်းၼိူဝ်မိူင်းႁူမ်ႈတုမ်ဢၼ်ဝႃႈၼၼ်ႉ ဢမ်ႇၸႂ်ႈလႄႈဝႃႈ ဢမ်ႇမီးၶေႃႈတွပ်ႇ ပုၼ်ႈတႃႇဢမုၵ်ႉၶတိဢၼ်မိူင်းၵမ်ႇပီးယႃးဢဝ်တၢင်းၽိတ်း ၸွႆးတြႃးမိူင်းႁူမ်ႈတုမ် ပဵၼ်ယွၼ်ႉပိူဝ်ႈယူႇတီႈလူင်ပွင်ၸိုင်ႈသိုၵ်းမၢၼ်ႈ တိုၼ်းပၵ်းၸႂ်ဢၢၼ်းၵႄႈလိတ်ႈပၼ်ႁႃလွင်ႈသုၵ်ႉယုင်ႈတၢင်းမိူင်းရၶႅင်ႇပွတ်းႁွင်ႇဝႆႉႁင်းၵူၺ်းယူႇယဝ်ႉဝႃႈၼႆ။ ၽွင်းတူဝ်တႅၼ်းသိုၵ်းမၢၼ်ႈၶိုၼ်ႈလုမ်းတြႃးတွပ်ႇၵႄႈဢမုၵ်ႉၶတိယူႇၼၼ်ႉ ၵူၼ်းမိူင်းႁူမ်ႈတုမ်ဢၼ်မီးဝႆႉယူႇတီႈမိူင်းၼႄႇတႃႇလႅၼ်ႇ ဢွၼ်ၵၼ်ယိပ်းပၢႆႉၼႄၵၢင်ၸႂ်သၼ်ၶတ်းတေႃႇသိုၵ်းမၢၼ်ႈယိုတ်းဢမ်ႇၼၢတ်ႈလႄႈ ၼႄၵၢင်ၸႂ်သၼ်ၶတ်းလွင်ႈသိုၵ်းမၢၼ်ႈလႆႈတႅၼ်းတၢင်မိူင်းႁူမ်ႈတုမ်သေ ၶိုၼ်ႈလုမ်းတြႃးယူႇယဝ်ႉ။ ဢေႃႈၶႃႈ လိုၼ်းသုတ်းၼႆႉတႄႉၵေႃႈ ယွၼ်းယိၼ်းၸူမ်းၶွပ်ႈၸႂ်ယႂ်ႇၼမ်ထိုင်ပီႈၼွင်ႉၽူႈပၼ်ႁႅင်းႁဝ်းၶဝ်တင်းသဵင်ႈယူႇၶႃႈဢေႃႈ။ ၼင်ႇႁိုဝ်ပီႈၼွင်ႉၶဝ်တေဢမ်ႇလူတ်းႁၢမ်းၶၢဝ်ႇငၢဝ်း ၶိုတ်းတၼ်းၶၢဝ်ႇငၢဝ်းတူဝ်ႈမိူင်းႁဝ်းၶႃႈ တီႈၼႂ်းၶလိပ်ႉဝီႇတီႇဢူဝ်ႇႁူဝ်ၼႃႈၼၼ်ႉ သင်ဝႃႈပီႈၼွင်ႉၶဝ်ပႆႇလႆႈတဵၵ်း သပ်ႉသၶရၢႆႉ ဝႆႉပၼ်ၶွင်ႇသီႇလိူၼ်မူၼ်းႁဝ်းၶႃႈၼႆၵေႃႈ ၶႅၼ်းတေႃႈၸွႆႈတဵၵ်း သပ်ႉသၶရၢႆႉ ဝႆႉပၼ်သေၵမ်းၶႃႈ။ ၶၢဝ်ႇငၢဝ်းႁဝ်းၶႃႈဝၼ်းမိူဝ်ႈၼႆႉၵေႃႈ လႆႈဢိင်ဢဝ်မႃးတီႈ တႆးၾရီးတွမ်ႇ ၶႃႈဢေႃႈ။ မႂ်ႇသုင်တင်းသဵင်ႈၶႃႈ။